မိူဝ်ႈၼႆႉ ဝၼ်းထီႉ 22 5 လိူၼ် 2026 သင်ဝႃႈ ၽႂ်ၵေႃႉလႂ် ၸုမ်းလႂ် ၶႂ်ႈလႆႈၵုသူဝ်ႇၼႆၵေႃႈ ဢမ်ႇယၢပ်ႇသင်ၶႃႈ ႁူမ်ၸူမ်းၸွမ်းႁဝ်းၶႃႈ သြႃႇတၵႃႇၵျွင်းဝၢၼ်ႈၶႄႇ ဢၼ်လႆႈတႅပ်းလူႇၽိုၼ်း တၵႃးသွင်လမ်း ႁႂ်ႈၸႅၵ်ႇ တၢင်ႇမိူဝ်းၵႂႃႇတီႈၵျွင်းထမ်း တိုၵ်းလိၵ်ႈသွၼ်ထမ်း ၵျွင်းသုၶိတႃႇယုင်ႇ ဝဵင်းၼမ်ႉၸၢင်။ မိူဝ်ႈၽုၵ်ႈတေမႃးတၢင်ႇထႅင်ႈသွင်လမ်းၼႆၵေႃႈ တေပဵၼ်သီႇလမ်း။ ယၢမ်းၼႆႉ လႆႈႁၼ်ယူႇ ၶဝ်ၸဝ်ႈတၢင်ႇမိူဝ်းၵႂႃႇၼႆႉ ပဵၼ်ႁဝ်းၶႃႈ သြႃႇတၵႃႇ ဢၼ်လႆႈၽုၵ်ႇဝႆႉတူၼ်ႈမႆႉၸရီႇသေလႄႈ လႆႈတႅပ်း ဢွၼ်ၵၼ်တႅပ်း ဢွၼ်ၵၼ်ၽႃႇ ယဝ်ႉၵေႃႈ လႆႈလူႇမိူဝ်းၵႂႃႇတီႈၵျွင်းတိုၵ်းလိၵ်ႈသွၼ်ထမ်း ဢၼ်သင်ႇၶႃႇပၢၵ်ႇလိူဝ်လိူဝ်ၼၼ်ႉၼႆႉ လႆႈလူႇလႆႈတၢၼ်းၸွမ်းၽိုၼ်းၼႆၵေႃႈ ယိၼ်းၸူမ်းႁူမ်ၸူမ်းၸွမ်းတႄႉၶႃႈၼေႃႈ။ ႁႂ်ႈလႆႈၶျၢမ်းသႃႇ မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ တဵမ် ၸိူဝ်းလႆႈလူႇလႆႈတၢၼ်း ၸိူဝ်းႁူမ်ၸူမ်းၸွမ်းၶႃႈၼႃႈ။ ဢေႃႈ ၽိုၼ်းဢၼ်ဝႃႈၼႆႉၵေႃႈ တီႈၵျွင်းတိုၵ်းလိၵ်ႈသွၼ်ထမ်းၵေႃႈ ၸႂ်ႉၾႆးၾႃႉၵေႃႈ မၼ်းၵေႃႈဢမ်ႇယဝ်ႉၾႆးၾႃႉၶႃႈၼႃႈ တေလႆႈၸႂ်ႉႁုင်ၽိုၼ်းတၢင်ႇ မေႃႈယႂ်ႇမေႃႈလူင်ၼႆႉ။ မိူဝ်ႈၼႆႉ ၶဝ်ၸဝ်ႈ ၸဝ်ႈၶူးၸဝ်ႈၸၢင်းၶဝ်ၵေႃႈ ဢွၼ်ၵၼ်မႃးတၢင်ႇ ၶဝ်ၵေႃႈယိၼ်းၸူမ်းၼႃႇၶႃႈ။ ယွၼ်ႉပိူဝ်ႈလႄႈ တေလႆႈလူႇလႆႈတၢၼ်းၽိုၼ်းၼႆႉၼႆၵေႃႈ ၸဝ်ႈၶဝ်ဝႃႈ တေသႂ်ႇမိူဝ်းပၼ်ပႃးၵႃႈၼမ်ႉမၼ်းၵႃးၼႆႉ ဢၼ်တေလႆႈမႃးတၢင်ႇမိူဝ်းၽိုၼ်း မႃးတၢင်ႇမိူဝ်းတီႈၵျွင်းတီႈဝၢၼ်ႈၶႄႇႁဝ်းၶႃႈ လွႆမႃႉၼႆႉ ၶဝ်ၸဝ်ႈဝႃႈ ဢမ်ႇသႂ်ႇၵေႃႈ ဢမ်ႇပဵၼ်သင်ၼႆဝႃႈ။ ၸဝ်ႈၶဝ်လူႇၽိုၼ်းဢၼ်ၽႃႇယဝ်ႉ သေႇၶျႃႇလီငၢမ်းၼႆႉၵေႃႈ ၶႃႈၶဝ်ၸူမ်းၼႃႇယဝ်ႉၼႆဝႃႈ။ ၽိုၼ်းၵွင်ယႂ်ႇၵွင်လူင်ႁဵတ်းၼႆၼႆဝႃႈ။ မၢင်တီႈမၢင်ပီၼႆႉ လႆႈၵႂႃႇလူႇၶၢမ်ႈ ပိူၼ်ႈလူႇမႃးပဵၼ်လႅမ်ႈပဵၼ်လႅမ်ႈ လႆႈမႃးၽႃႇထႅင်ႈတီႈၵျွင်း သဵင်ႈထႅင်ႈၵႃႈၼမ်ႉမၼ်းၽႃႇ လႆႈၽႃႇထႅင်ႈၽိုၼ်း လႆႈလိူဝ်ထႅင်ႈ လွႃးတီႈၵျွင်း ၼႆႉ ၸဝ်ႈၶဝ်ပေႃးၽႃႇဝႆႉယဝ်ႉမူတ်းယဝ်ႉၼႆႉ ႁဝ်းလူဝ်ႇမႃးတၢင်ႇမိူဝ်းၼႆႉ ပေႃးမိူဝ်ႈၽုၵ်ႈတေမႃးတၢင်ႇထႅင်ႈသွင်လမ်း ဝၼ်းၼႆႉၼႃႇ ဝၼ်းထီႉ 23 ၼႆႉၼႃႇ။ ၼႆႉၵေႃႈ မၢင်ပွၵ်ႈၵေႃႈ ၵူၼ်းလဵင်ႉသင်ႇၶႃႇၼႆႉၵေႃႈ ဢမ်ႇလဵၼ်ႈလဵၼ်ႈၶႃႈၼေႃႈ။ လဵင်ႉသင်ႇၶႃႇၼႆႉ လႆႈႁုင်ၶဝ်ႈမေႃႈယႂ်ႇမေႃႈလူင်သေယဝ်ႉလႄႈ ၽိုၼ်းၵေႃႈ မၢင်ပွၵ်ႈၵေႃႈ ပီႈၼွင်ႉယၢင်းၶဝ်မႃးလူႇ မၢင်ပွၵ်ႈၵေႃႈ ပီႈၼွင်ႉတႆးမႃးလူႇ တိုၵ်းလိၵ်ႈသွၼ်ထမ်း ၼႆႉၵေႃႈ ယၢမ်းလဵဝ် တိုၵ်းလိၵ်ႈၵူႈတီႈတီႈၼႆႉ သင်ႇၶႃႇၶဝ်ၵေႃႈ ၼမ်လွင်ႈႁုင်ၵိၼ်ႁွင်ႈယႅမ်ႉ ၸဝ်ႈသၢင်ႇ ၸဝ်ႈသၢင်ႇ ၸဝ်ႈၸၢင်းၶဝ်ၵေႃႈ မၼ်းၸႂ်ႈဝႃႈ ယူႇၼႂ်းဝဵင်း ၶိုၼ်ႈၵႂႃႇသွၼ်လိၵ်ႈသွၼ်ထမ်းၵမ်ႈၼမ် တေပဵၼ်ၸဝ်ႈသၢင်ႇဝၢၼ်ႈၼွၵ်ႈၶဝ် ၼႃးပၢင်ႇၶဝ်ၼႆႉၵေႃႈ လႆႈမႃးႁႃယူႇၸွမ်းတိုၵ်းလိၵ်ႈသွၼ်ထမ်းၼႆႉ လွင်ႈၵိၼ်လွင်ႈယႅမ်ႉ လွင်ႈၼုင်ႈလွင်ႈဝႂ် လွင်ႈလူႇလွင်ႈတၢၼ်း ပီႈၸေးသီႇပိူင်ၼႆႉၵေႃႈ မၼ်းၵေႃႈဢမ်ႇယဝ်ႉ မၼ်းၵေႃႈလူဝ်ႇလႆႈပႃးၽိုၼ်း တႃႇႁုင်တႃႇတူမ်ႈတႃႇလဵင်ႉၼႆၶႃႈၼေႃႈ။ ယိၼ်းၸူမ်းၸွမ်းၵေႃႈ လႆႈၵုသူဝ်ႇၼင်ႇၵၼ်ၶႃႈ သြႃႇ။